သုမ်းၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ ဢိၼ်ႇလပ်ႉတႆး ၼင်ႇၵူၼ်းမိူင်းမၢၼ်ႈ ၵူႈၸၼ်ႉထၢၼ်ႈ ဢဝ်မႃး ၵူၼ်းၵၢပ်ႈပၢၼ်မႂ်ႇပၢၼ်ၵဝ်ႇ လႆႈဢွၵ်ႇမႃး သၢၼ်ၶတ်း ၼႄၵၢင်ၸႂ် တေႃႇမိၼ်းဢွင်ႇလၢႆႇ။ မီးၽူႈဢွၼ်ႁူဝ် ၸိုဝ်ႈဝႃႈ ဢေးတိၼ်းသႃႇမွင်ႇ လႆႈၼတ်ႉၵၼ်တၢင်းၾဵတ်ႉပုၵ်ႉ ႁႂ်ႈလႆႈဢွၵ်ႇမႃးတူင်ႉၼိုင် တူပ်းမိုဝ်းပၼ် ယုၵ်ႉယွင်ႈ တၢင်ႇၵျေးၸူးထိုင် မူႇၸုမ်းသိုၵ်းၸၢဝ်းၶိူဝ်း ႁိုင်ပဵၼ်ၶၢဝ်းယၢမ်း 5 မိၼိတ်ႉ ၵွပ်ႈဝႃႈ သိုၵ်းၸုမ်းၸၢဝ်းၶိူဝ်း ဢၼ်မီးၼမ်ႉၸႂ် ဢွၵ်ႇမႃးၸွႆႈႁႄႉၵင်ႈ ႁႂ်ႈၵူၼ်းမိူင်း ဢၼ်ဢွၵ်ႇမႃးၼႄၵၢင်ၸႂ် ပေႃးဢမ်ႇမီးၽေး တႃႇႁၢတ်ႇ တေႃႇႁွတ်ႈပေႃးထိုင်တူဝ်တၢႆၼၼ်ႉ ၵွပ်ႈၼၼ်လႄႈ ၸၢဝ်းမိူင်း ၽူႈဢွၼ်ႁူဝ်ၸိူဝ်းၼႆႉ လႆႈဢွၵ်ႇမႃး တၢင်ႇၵျေးၸူးထိုင် တူပ်းမိုဝ်းပၼ် ဝႃႈၼင်ႇၼၼ်ၶႃႈ။ ယဝ်ႉၵေႃႈ ထူၼ်ႈသွင်မႃး ဝၼ်းလဵဝ်ၵၼ်ဝႃႈ ၸုမ်းလုၵ်ႈဢွၼ်ႇ ၵၢပ်ႈပၢၼ်မႂ်ႇလႄႈပၢၼ်ၵဝ်ႇ လႆႈဢွၵ်ႇမႃး ၶတ်းသၢၼ်ၼႄၵၢင်ၸႂ် တေႃႇၵူၼ်း တေႃႇမိူင်းၶႄႇ ဢဝ်တုင်းၶႄႇမႃးၽဝ်ပႅတ်ႈ ၵွပ်ႈဝႆႉႁူႉဝႃႈ ၵၢၼ်ဢၼ်မိူင်းၶႄႇ လႆႈယူႇၽၢႆႇတၢင်းလင်သိုၵ်းမၢၼ်ႈၼၼ်ႉဝႃႈ ၸၢဝ်းၵူၼ်းမိူင်း ၵူႈၵေႃႉ ၼႂ်းမိူင်းမၢၼ်ႈ ဢမ်ႇၽွမ်ႉပဵင်းလႄႈ ဢဝ်ဢွၵ်ႇမႃးၼႄၵၢင်ၸႂ် မႃးၽဝ်တုင်းပႅတ်ႈ ဝႃႈၼင်ႇၼၼ်ၶႃႈ။ သင်ၸိူဝ်ႉႁၼ်ထိုင် ၸိူင်ႉႁိုဝ် ၸွႆႈၵၼ်သူင်ႇသျႄး မႂ်ႇ